မႂ်ႇသုင်ၶႃႈ မႃးထႅင်ႈယဝ်ႉၶႃႈ။ မိူဝ်ႈၼႆႉၶႃႈၵေႃႈ တေမႃးႁဵတ်းပႃၼိုင်ႈၵိၼ်ၶႃႈ။ ပႃၼိုင်ႈမၼ်းၼၢဝ်ၼႆၶႃႈၼေႃႈ။ ဢေႃႈၶႃႈ ၵေႃႈတေမီး ဢၼ်ၼႆႉၵေႃႈတေပဵၼ်ၽၵ်းမီႇၽိူၵ်ႇ တင်းမၢၵ်ႇပိတ်ႉၼႆၶႃႈၼေႃႈ။ ႁဝ်းၵေႃႈတေၽၵ်းဝႆႉၸိူင်ႉၼႆၼႆၶႃႈ။ ယဝ်ႉၵေႃႈတေမီး ဢၼ်ၼႆႉၵေႃႈတေပဵၼ်ၶႃးႁွမ်ၼႆၶႃႈၼေႃႈ။ ႁဝ်းၵေႃႈထုပ်ႉဝႆႉၸိူင်ႉၼႆၶႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈတေပဵၼ်ပႃၼိၼ်ႈၼႆၶႃႈၼေႃႈ။ ႁဝ်းၵေႃႈလၢင်ႉဝႆႉ ယဝ်ႉၵေႃႈၶွၵ်ႈသႂ်မၼ်းဢွၵ်ႇ ယဝ်ႉၵေႃႈလၢင်ႉဢၼ်တၢင်းၼႂ်းမၼ်း ႁႂ်ႈမၼ်းမူတ်းမူတ်းၼႆၶႃႈၼေႃႈ။ ဢၼ်တီႈမၼ်းမီးလမ်လမ်ၸိူဝ်းၼၼ်ႉၵေႃႈ ႁဝ်းၵေႃႈၶုတ်းဢွၵ်ႇမူတ်းမူတ်းၼႆၶႃႈၼေႃႈ။ ယဝ်ႉၵေႃႈ ၵမ်းၼႆႉ ႁဝ်းၵေႃႈတေဢဝ်ၶႃးႁွမ် ဢၼ်ႁဝ်းထုပ်ႉဝႆႉ ယတ်းသႂ်ႇၼႂ်းတွင်ႉပႃၼႆၶႃႈၼေႃႈ။ မၼ်းၵေႃႈတေၸွႆႈႁႂ်ႈဢၢႆၶဵဝ်ၼႆၶႃႈၼေႃႈ။ ယဝ်ႉၵေႃႈ မၼ်းၵေႃႈတေႁွမ်ၼႆၶႃႈၼေႃႈ။ ဢၢႆၶဵဝ်မၼ်းၵေႃႈတေဢမ်ႇမီးၼႆၶႃႈ။ ၵမ်းၼႆႉ ပေႃးယတ်းသႂ်ႇယဝ်ႉၼႆ ၵမ်းၼႆႉ ႁဝ်းၵေႃႈတေဢဝ်ပႃႁဝ်းၵႂႃႇၼိုင်ႈၼႆၶႃႈ။ ယဝ်ႉၵေႃႈ ႁဝ်းၵေႃႈတေမႃးၼိုင်ႈသႂ်ႇၼႂ်းမေႃႈၼိုင်ႈၼၼ်ႉၼႆၶႃႈၼေႃႈ။ မေႃႈၼိုင်ႈၼႆႉၵေႃႈ လဵၵ်ႉၵႂႃႇတိတ်းၼိုင်ႈၼႆၶႃႈၼေႃႈ။ ၵေႃႈပဵၼ်သင်ၶႃႈ ၼိုင်ႈလႆႈယူႇၼႆၶႃႈ။ ယဝ်ႉၵေႃႈ မိူဝ်ႈႁဝ်းၼိုင်ႈပႃႁဝ်းၶႃႈၼေႃႈ ႁဝ်းၵေႃႈတေမႃးႁဵတ်းဝႆႉ ၼမ်ႉၸိမ်ႈမၼ်းၼႆၶႃႈၼေႃႈ။ ၼမ်ႉၸိမ်ႈဢၼ်ႁဝ်းတေလၢတ်ႈသႂ်ႇဢၼ်တီႈပႃႁဝ်းၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်ၽွင်ဝၢၼ်ၼႆၶႃႈ။ ယဝ်ႉၵေႃႈသႂ်ႇၼမ်ႉပႃၶႃႈ။ သင်ၸိူဝ်ႉဝႃႈမီးၼမ်ႉပႃၼႆၵေႃႈ ၸႂ်ႉၵိူဝ်တႅၼ်းလႆႈယူႇၼႆၶႃႈၼေႃႈ။ ယဝ်ႉၵေႃႈသႂ်ႇၵိူဝ်ဝၢၼ်ၶႃႈ။ ၵမ်းၼႆႉၵေႃႈ မိပ်ႇမၢၵ်ႇၽႃသႂ်ႇၶႃႈ။ ယဝ်ႉၵေႃႈ ၵူၼ်းႁႂ်ႈမၼ်းၶဝ်ႈၵၼ်ၼႆၶႃႈ။ ၵေႃႈၸိမ်းတူၺ်းၼႆၶႃႈၼေႃႈ။ ၵဵၵ်ႈၸိူင်ႉႁိုဝ်ၵေႃႈ မႄးၶိုၼ်းလႆႈၼႆၶႃႈၼေႃႈ။ ၵဵၵ်ႈၸၢင် ၵဵၵ်ႈၸဵမ်း ၵဵၵ်ႈသူမ်ႈ ၵဵၵ်ႈဝၢၼ်ၸိူင်ႉႁိုဝ်ၵေႃႈ မႄးသႂ်ႇၶိုၼ်းလႆႈၶႃႈ။ ၵမ်းၼႆႉၵေႃႈ ပႃႁဝ်းၵေႃႈ သုၵ်းယဝ်ႉၼႆၶႃႈၼေႃႈ။ ၵမ်းၼႆႉၵေႃႈ ပူင်လႆႈယဝ်ႉၶႃႈ။ ၼႆၶႃႈၼေႃႈ ႁဝ်းၵေႃႈဢဝ်ပႃႁဝ်းဢွၵ်ႇမႃးယဝ်ႉၵေႃႈ ၵမ်းၼႆႉႁဝ်းၵေႃႈတေဢဝ်ၼမ်ႉၸိမ်ႈဢၼ်ႁဝ်းႁဵတ်းဝႆႉ မႃးထွၵ်ႇသႂ်ႇၼိူဝ်ပႃၼႆႉၼႆၶႃႈၼေႃႈ။ ယဝ်ႉၵေႃႈၵိၼ်လႆႈယဝ်ႉၼႆၶႃႈ။ ဢၼ်ၼႆႉၵေႃႈတေပဵၼ်ပႃၼိုင်ႈမၼ်းၼၢဝ်ၼႆၶႃႈၼေႃႈ။